မႂ်ႇသုင်ၶႃႈ မႂ်ႇသုင်ပီႈပီႈၼွင်ႉၼွင်ႉ ၽူႈပၼ်ႁႅင်းၶၢဝ်ႇသၢႆမွၵ်ႇႁွမ်ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 15 လိူၼ်ထူၼ်ႈ 4 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉတႄႉၼေႃႈ ပီႈပီႈၼွင်ႉၼွင်ႉႁဝ်းၶႃႈ မႃးထွမ်ႇတူၺ်း ၶၢဝ်ႇငၢဝ်းၵဵဝ်ႇၵပ်းလူၺ်ႈလွင်ႈ ၽေးသၽႃႇဝၼႆႉၶႃႈၼေႃႈ။ ၼႆႉၵေႃႈ လႆႈၵိူတ်ႇၶိုၼ်ႈပိူင်ပဵၼ် ၽႅၼ်ႇလိၼ်ဝႆထႅင်ႈယဝ်ႉၼႆႉၶႃႈၼေႃႈ။ ဢၼ်ၼႆႉတႄႉၵေႃႈ ပဵၼ်တီႈမိူင်းဢမေႇရိၵႃး ဝႃႈၼင်ႇၼႆ။ မိူဝ်ႈၼႆႉၵမ်းလဵဝ်ၶႃႈ ဝၼ်းထီႉ 15 လိူၼ်ထူၼ်ႈ 4 ပီ 2025 မီးၶၢဝ်ႇငၢဝ်းဢွၵ်ႇမႃးဝႃႈ လႆႈၵိူတ်ႇၶိုၼ်ႈပိူင်ပဵၼ် ၽႅၼ်ႇလိၼ်ဝႆ တၢင်းႁႅင်းမၼ်းၼႆႉ 5.2 မႅၵ်ႉၼီႇၸုတ်ႉ တီႈၼႂ်းမိူင်းဢမေႇရိၵႃးၼႆႉၶႃႈ။ ပိူင်ပဵၼ်မိူဝ်ႈမၼ်းဝႆတႄႉၵေႃႈ ပဵၼ်မိူဝ်ႈၶၢဝ်းယၢမ်း 10 မူင်းပၢႆ 8 မိၼိတ်ႉ ဝၼ်းထီႉ 14 လိူၼ်ထူၼ်ႈ 4 ပီ 2025 ၸွမ်းၼင်ႇၶၢဝ်းယၢမ်းၼႂ်းပိုၼ်ႉတီႈၶႃႈ။ ၸုတ်ႇသုၼ်ၵၢင် ငဝ်ႈငႃႇၽႅၼ်ႇလိၼ်ဝႆတႄႉၵေႃႈ ပဵၼ်တီႈဝဵင်းၸူႇလီႇယၼ်ႇ ၸိုင်ႈမိူင်းၶႄႇလီႇၾေႃးၼီးယႃးၼႆႉၶႃႈဢေႃႈ။ ႁႅင်းသၼ်ႇဝႆမၼ်းတႄႉတႄႉၵေႃႈ ၵူၼ်းတီႈယူႇတီႈမိူင်းသၢၼ်ႇတီႇဢေးၵူဝ်း ၸိူဝ်းၼႆႉၼႆႉၶႃႈ ၵေႃႈလႆႈႁပ်ႉႁူႉၸွမ်းၼႆႉၶႃႈဢေႃႈ။ တေႃႇထိုင်မိူဝ်ႈလဵဝ် ၸဝ်ႈၼႃႈတီႈၶဝ်ၼႆႉၵေႃႈ တိုၵ်ႉၵူတ်ႇထတ်းယူႇ လွင်ႈလူႉသုမ်းၼႆႉၶႃႈ။ ပိူင်ပဵၼ်ပွၵ်ႈၵမ်းၼႆႉၶႃႈ ၵူၼ်းဝၢၼ်ႈၵူၼ်းမိူင်း လၢႆလၢႆမိူင်းၶႃႈၼေႃႈ တီႈၼႂ်းၶႄႇလီႇၾေႃးၼီးယႃး ႁူမ်ႈပႃးထိုင် တီႈၼႂ်း လွတ်ႉဢႅၼ်ႇၵျႄႇလိတ်ႉၶႃႈ ၵေႃႈလႆႈႁပ်ႉၶေႃႈၵႂၢမ်းပၼ်ၾၢင်ႉတိူၼ် တီႈၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ်ၼၼ်ႉၼႃႇၼေႃႈ ဝႃႈၵိူတ်ႇၶိုၼ်ႈပိူင်ပဵၼ်ၽႅၼ်ႇလိၼ်ဝႆသေ ႁႂ်ႈလႆႈယူႇတီႈလွတ်ႈၽေး ႁဵတ်းၸိူင်ႉၼႆၶႃႈဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ယိုၼ်ယၼ်ဝႃႈ ၽႅၼ်ႇလိၼ်ဝႆပွၵ်ႈၵမ်းၼႆႉ တေဢမ်ႇႁဵတ်းႁႂ်ႈၵိူတ်ႇပိူင်ပဵၼ် သူႇၼႃႇမီႇ ၶွၼ်ၼမ်ႉလူင် ၽတ်ႉၶိုၼ်ႈၾင်ႇ ဝႃႈၸိူင်ႉၼႆၶႃႈ။ ၶေႃႈမုၼ်းၼႆႉၵေႃႈ လႆႈပိုတ်ႇမႃးတီႈႁွင်ႈၵၢၼ်ၶၢဝ်ႇ BBC ဢွၵ်ႇဝႆႉၼႆၶႃႈ။ ပေႃးဝႃႈႁဝ်းၶႃႈမႃးတူၺ်း ပိုၼ်ႉတီႈဢၼ်ၽႅၼ်ႇလိၼ်ဝႆၼႆႉ မၼ်းယူႇၸမ်ပၢင်ႇလၢႆႇၶႃႈၼေႃႈ ပီႈၼွင်ႉႁဝ်းၼေႃႈ။ ၵူၺ်းၵႃႈဝႃႈ မိူဝ်ႈလဵဝ် တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ပိူၼ်ႈၵေႃႈတိုၵ်ႉထတ်းယူႇတိၵ်းတိၵ်းၼၼ်ႉၶႃႈၼႃႇၼေႃႈ ဝႃႈႁူဝ်ယွႆႈယႅမ်ႉမၼ်းပဵၼ်ၸိူင်ႉႁိုဝ် လွင်ႈတၢင်းမၼ်းပဵၼ်ႁိုဝ် ႁဵတ်းၼႆၶႃႈၼႃႇ။ ဢေႃႈၶႃႈ ပေႃးဝႃႈႁဝ်းၶႃႈမႃးတူၺ်း ၽေးသၽႃႇဝမိူဝ်ႈလဵဝ်ၶႃႈၼေႃႈ ၵေႃႈဢမ်ႇငၢႆႈၼႆၶႃႈၼႃႇ။ မိူၼ်ၸိူင်ႉၼင်ႇတီႈၼႂ်းမိူင်းႁူမ်ႈတုမ်ၵေႃႈ ၽႅၼ်ႇလိၼ်ၼႆႉ တိုၵ်ႉဝႆလီလီၶႃႈၼႃႇ။ ပႃးၸဵမ်တီႈမိူင်းထႆးၼႆႉၵေႃႈ ၽႅၼ်ႇလိၼ်ၵေႃႈဝႆယူႇပဵၼ်တီႈပဵၼ်တၢင်း ႁဵတ်းၼႆၶႃႈၼႆႉ မိူဝ်ႈလဵဝ်ၼႆႉ။ ၵွပ်ႈၼၼ်လႄႈ ၵေႃႈႁႂ်ႈၾၢင်ႉယူႇၾၢင်ႉၵိၼ်ၵၼ်ၶႃႈၼေႃႈ ၵႂႃႇတႂ်ႈမိူဝ်းၼိူဝ် ၸိူင်ႉၼႆၶႃႈၼႃႇ။ မၢင်ပွၵ်ႈမၢင်လႂ်ၵေႃႈ လီၵူဝ်ၼႃႇၶႃႈၼေႃႈ။ မိူၼ်ၼင်ႇတီႈၵူဝ်းရီးယႃးၸၢၼ်းၼၼ်ႉၶႃႈၼႃႇ ႁေႃႈလူတ်ႉႁေႃႈၵႃးၵႂႃႇယူႇလီလီ ၽႅၼ်ႇလိၼ်ၵေႃႈ ယူတ်ႇပဵၼ်လုၵ်ႈလုမ်ၵႂႃႇလႄႈ ၸိူင်ႉၼႆၼေႃႈ။ ဢေႃႈၶႃႈ တွၼ်ႈၼႆႉတႄႉၵေႃႈ မီးၶၢဝ်ႇငၢဝ်းၵႃႈၼႆႉၵူၺ်းၶႃႈၼေႃႈ။ ၵမ်းၼႆႉတေမႃးဢၢၼ်ႇတၢင်းႁၼ်ထိုင် ပီႈၼွင်ႉႁဝ်းၼႆၶႃႈ။ ၼႆႉတႄႉၵေႃႈ တေမႃးဢၢၼ်ႇတၢင်းႁၼ်ထိုင် ဢၼ်ပီႈၼွင်ႉၶႃႈ သူင်ႇမႃးတၢင်း ယူႇထုပ်ႉ ၼႆၶႃႈၼေႃႈ။ မႂ်ႇသုင်ၶႃႈ ဢေႃႈၶႃႈ။ ၵွင်ႇၵေႃႈဢမ်ႇႁၼ် ဝၼ်းတၢႆဢမ်ႇႁူႉ ဢၼ်ဝႃႈၼၼ်ႉတႄႉ ၼင်ႇဝႃႈၶႃႈၼေႃႈ။ ၸႂ်ႈယဝ်ႉၶႃႈ မိူၼ်ၸိူင်ႉၼင်ႇ ၼႃႈႁိူၼ်းၶဝ် ဢၼ်ၶီႇႁိူဝ်းမိၼ် ႁႄႇလီႇၶွပ်ႉတႃႇသေတူၵ်းၼႆႉ ဢၼ်တႄႉပဵၼ်သထေးလူင်ၶႃႈၼႃႇ ဢွၼ်ႇလုၵ်ႈဢွၼ်ႇမေး မႃးလႄႇမႃးဢႅဝ်ႇတီႈၼိဝ်းယွၵ်ႉၼၼ်ႉၶႃႈၼႃႇ။ မႃးထိုင်ၼိဝ်းယွၵ်ႉယဝ်ႉၵေႃႈ ဢွၼ်ၵၼ်ၵႂႃႇဢႅဝ်ႇ ၵႂႃႇၶီႇႁိူဝ်းမိၼ် တူၺ်းတၢင်းႁၢင်ႈလီ မိူင်းၼိဝ်းယွၵ်ႉႁႄႉၼႆႉ ႁမ်ႉဢဝ်ပဵၼ်ၸိူင်ႉၼၼ်ႁႄႉၼေႃႈ။ မႂ်ႇသုင်ၶႃႈ ထွမ်ႇၶႃႈယူႇတႃႇသေႇၼႆၶႃႈၼေႃႈ။ ပီႈၼွင်ႉၶႃႈ ထၢမ်မႃးတီႈလိၼ်ယွတ်ႇလူမ်ႇ ဢၼ်ၶႃႈလႆႈပိုၼ်ၽႄႈၵႂႃႇ မိူဝ်ႈဝၼ်းထီႉ 12 ၼၼ်ႉ ပဵၼ်တီႈၵူဝ်းရီးယႃးၸၢၼ်းၼႆၶႃႈဢေႃႈ။ တီႈၵူဝ်းရီးယႃးၸၢၼ်းၵေႃႈ ၵႆႉၵႆႉႁၼ်မီးၶၢဝ်ႇငၢဝ်းဢွၵ်ႇမႃးၶႃႈၼေႃႈ မိူဝ်ႈလဵဝ်ၼႆႉၶႃႈၼႃႇ။ မၢင်ပွၵ်ႈမႃးၼႆႉၵေႃႈ ဢတိၵ်ႈၼမိၵ်ႈ မၢင်ၵေႃႉၵေႃႈတေယုမ်ႇ မၢင်ၵေႃႉၵေႃႈဢမ်ႇယုမ်ႇၶႃႈၼေႃႈ။ တီႈၵူဝ်းရီးယႃးၸၢၼ်း မိူဝ်ႈလဵဝ် ၵၢၼ်မိူင်းပိူၼ်ႈၵေႃႈ သုၵ်ႉပႃးၶႃႈၼႃႇ။ မႃးထႅင်ႈၶႃႈ မႂ်ႇသုင်ၶႃႈ ယူႇတၢင်ႉယၢၼ်းၶႃႈ ႁပ်ႉထွမ်ႇယူႇၶႃႈဢေႃႈ။ ႁႂ်ႈၽူႈဢၢၼ်ႇၶၢဝ်ႇႁဝ်း ယူႇလီၵတ်းယဵၼ်သေၵမ်း ၵၢင်ၸႂ်တဵမ်ထူၼ်ႈသေၵမ်းၶႃႈ။ ဢေႃႈၶႃႈ ယိၼ်းၸူမ်းတႄႉတႄႉၶႃႈ။ ယိၼ်းၸူမ်းပၼ်ႁႅင်းၼႆၶႃႈဝႃႈ။ ဢေႃႈၶႃႈ ယိၼ်းၸူမ်းတီႈႁပ်ႉထွမ်ႇပၼ်ႁႅင်းမိူၼ်ၵၼ်ၶႃႈ။ မိူင်းၶဝ်ပဵၼ်ဢိင်သၼ်ႇယူႇၶႃႈၼႃႇ။ တႄႉတႄႉ တီႈၵူဝ်းရီးယႃးၸၢၼ်းၼႆႉ ဢမ်ႇပဵၼ်ၽႅၼ်ႇလိၼ်သၼ်ႇၶႃႈၼႃႇ။ ၵူၺ်းၵႃႈဝႃႈ ၶၢဝ်ႇငၢဝ်းလိၼ်ယွတ်ႇ လိၼ်ၵူၼ်ႇ လိၼ်ပင်းၼႆႉ သွင်ပွၵ်ႈယဝ်ႉၶႃႈၼေႃႈ။ ၶၢဝ်းတၢင်းပူၼ်ႉမႃး ဢမ်ႇပေႃးႁိုင်သင်ၼႆၵူၺ်းၼႆၶႃႈ။ မႃးထႅင်ႈၶႃႈ ပီႈၼွင်ႉၶႃႈ ပၼ်တၢင်းႁၼ်ထိုင်မႃး တီႈဝႃႈ လွင်ႈၸႂ်ၼမ်ၶႃႈၼေႃႈ။ ပီႈၼွင်ႉႁဝ်းတႅမ်ႈမႃးဝႃႈ ၵူၼ်းတႆးၸႂ်ၼမ် ဢမ်ႇယွမ်းၽႂ်ၼႆဝႃႈ ဝႃႈၼၼ်ၶႃႈႁႃႉ ၸႂ်ႈယူႇၶႃႈ။ ပေႃးဝႃႈမႃးလၢတ်ႈၵဵဝ်ႇၵပ်းလွင်ႈၸႂ်ၼမ်ၼႆၵေႃႈ ပဵၼ်လွင်ႈတီႈ တေလႆႈဝႃႈၸိူင်ႉႁိုဝ် ဢၼ်ပိူၼ်ႈဝႃႈမၼ်းပဵၼ်တီႈသိင်ႇဝႅတ်ႉလွမ်ႉၼႆၵေႃႈ တေၸၢင်ႈပဵၼ်ယူႇၶႃႈၼေႃႈ။ မိူၼ်ၼင်ႇ ပေႃးဝႃႈၼႂ်းပိုၼ်ႉတီႈလႂ် ပိူၼ်ႈႁဵတ်းၾိင်ႈယၢမ်ႈပဵၼ်ႁိုဝ်ၼႆၵေႃႈ မၼ်းယိူင်ႈၵၼ်ၶႃႈၼေႃႈ။ ၵၢၼ်တီႈၼွၵ်ႈၸႂ်ၵၼ် ၸႂ်ၼမ်ၼႆႉ မၢင်ပွၵ်ႈၵေႃႈ မိူၼ်ႁၢင်ႈမၼ်းလီၵျေႃႇၼႆၶႃႈၼေႃႈ မိူၼ်ႁၢင်ႈၸူႉၸႂ်ၼႆ ဢၼ်တႄႉမၼ်းတႄႉၵေႃႈ မၼ်းႁဵတ်းႁႂ်ႈသုမ်းၶၢဝ်းယၢမ်း သုမ်းငိုၼ်းသုမ်းတွင်းၶႃႈၼေႃႈ။ မၼ်းဢမ်ႇပၼ်ၽွၼ်းလီသင်ၶႃႈၼႃႇ။ ပေႃးဢဝ်လွင်ႈတၢင်းယုမ်ႇယမ်ဝႃႈၵေႃႈ သမ်ႉတေၸၢင်ႈမီး လွင်ႈႁဵတ်းသင်ဢၼ်ၸဝ်ႈၵဝ်ႇႁဵတ်းၼၼ်ႉၶႃႈ တေၵိုၵ်းတူဝ်ၸဝ်ႈၵဝ်ႇၵႃႈသေ ၸဝ်ႈၵဝ်ႇၵိူတ်ႇၸၢတ်ႈလႂ်ပၢၼ်လႂ်ၵေႃႈ တေဢမ်ႇၸၢင်ႈၺႃးလႆႈတၢင်းႁၵ်ႉတႄႉၼႆၶႃႈဝႃႈၼႃႇ ၵူၼ်းၸႂ်ၼမ်ၼႆႉ။ မႃးထႅင်ႈၶႃႈ မႂ်ႇသုင်ၶႃႈၼႆၼေႃႈ ယူႇမိူင်းၵႃလူင် တၢင်ႉယၢၼ်းသေ ထွမ်ႇပၼ်ႁႅင်းယူႇ ဢေႃႈၶႃႈ ယိၼ်းၸူမ်းၶႃႈ။ မႃးထႅင်ႈ မူၵ်ႇၵထႃႉၼႆႉ ႁဝ်းဢမ်ႇလႆႈၵိၼ်ၶၢဝ်းတၢင်း 6 ပီယဝ်ႉ ၵေႃႈဝႃႈဢမ်ႇမီးငိုၼ်း ဢလူၺ်း ဝႃႈၼၼ်ၶႃႈ ထွမ်ႇယိၼ်းယဝ်ႉၵေႃႈ မိူၼ်ႁိုဝ်ၵေႃႈဢမ်ႇႁူႉလႄႈၶႃႈၼေႃႈ။ သိုဝ်ႉမႃးႁႂ်ႈၵိၼ်ႁင်းၵူၺ်းၵေႃႈလႆႈၶႃႈပီႈ၊ သိုဝ်ႉမႃးႁႂ်ႈၵိၼ်ႁင်းၵူၺ်းတႄႉၵေႃႈ ဝူၼ်ႉဝႃႈ ဢမ်ႇလူဝ်ႇငိုၼ်းၼမ်ႁင်ၶႃႈၼေႃႈ သိုဝ်ႉၼိူဝ်ႉမူႁင်ၸိူဝ်းၼႆႉမႃးႁေ 1 လူဝ်ႇ သင်ဝႃႈၼႆ ၵိၼ်ၽၵ်းၼမ်ၼမ်ၶႃႈ။ ၽၵ်းၼႆႉမၼ်းၵေႃႈမီးၽွၼ်းလီၼမ်ၼႃႇၼၼ်ႉၶႃႈၼႃႇၼေႃႈ။ မႃးထႅင်ႈၶႃႈ ယူႇတီႈဝဵင်းၼမ်ႉၶမ်းသေ ထွမ်ႇပၼ်ႁႅင်းယူႇ ဢေႃႈၶႃႈ ယိၼ်းၸူမ်းၶႃႈ။ မႂ်ႇသုင်ၶႃႈ ထွမ်ႇပၼ်ႁႅင်းယူႇတႃႇသေႇၼႆၼေႃႈ။ ယိၼ်းၸူမ်းတႄႉၶႃႈ ယိၼ်းၸူမ်းၼမ်ၼမ်ၶႃႈ ယိၼ်းၸူမ်းမိူၼ်ၵၼ်ၶႃႈ။ မႃးထႅင်ႈၶႃႈ ႁဝ်းတႄႉၵေႃႈ ၼမ်ႉၼၵ်းတူဝ်မီး 49 ပွင်ႇၵူၺ်းလႄႈ ၶႄႈၸၢင်ႈၵႂႃႇၸွမ်းလူမ်းယူႇ သလွမ်တေႃႇသေၵေႃႈ သင်ဝႃႈလူမ်းပတ်ႉဢဝ်မႃးၺႃး ၼၢင်းႁၢင်ႈလီၶဝ်တႄႉ ၽၼ်ၽႂ်တေပၢႆႈ ဢူဝ်ႈ ပိူၼ်ႈဝႃႈမၼ်းတေၵႅမ်ႈတႄႉၶႃႈဝႃႈၼႆ လူမ်းလူင်ၼႆႉၶႃႈၼႃႇ။ ဢၼ်တၢင်းၾၢႆႇၽူႈမီးပုၼ်ႈၽွၼ်း ၽူႈယႂ်ႇၵူၼ်းလူင် လုမ်းတၢင်ၶဝ်ၸိူဝ်းၼႆႉ ပိူၼ်ႈၵေႃႈပၼ်ၾၢင်ႉထိုင်ပၼ်ၵူၼ်းဝၢၼ်ႈၵူၼ်းမိူင်းၽႂ်မၼ်းၶႃႈၼႆႉ မၼ်းတေႁႅင်းတႄႉၼႆၶႃႈ။ ပေႃးဝႃႈလႃႈလွင်ႈလူမ်းၵေႃႈ လီၵူဝ်ဝႆႉတႄႉဢေႃႈၶႃႈၼေႃႈ မၢင်ပွၵ်ႈၼႆႉ လူမ်းႁႅင်းၼႃႇၼႆၶႃႈၼႃႇ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ ၶၼ်ငိုၼ်းၼႆၶႃႈၼေႃႈ။ ၶၼ်ငိုၼ်းၵေႃႈ ႁဝ်းဢမ်ႇလႆႈမႃး ၶႃႈဢမ်ႇလႆႈမႃးဢၢၼ်ႇၼႄပၼ်ပီႈၼွင်ႉၶႃႈ ႁိုင်ယဝ်ႉၶႃႈၼေႃႈ။ ပေႃးႁဵၼ်းဝႃႈမၼ်းတေမႃးဢၢၼ်ႇၼႄၼႆၶႃႈ။ မႃးထႅင်ႈၶႃႈ ၵူၼ်းမီးငိုၼ်းဢမ်ႇမီးၼမ်ႉၸႂ်ၵူၺ်း ၽႂ်ဢမ်ႇယွင်ႈယေႃးၼႆၼေႃႈ။ ဢေႃႈ ၼၼ်ႉၼႃႇ ပေႃးဝႃႈႁဝ်းၶႃႈမႃးတူၺ်းၵဵဝ်ႇၵပ်းလွင်ႈငိုၼ်းၼေႃႈ မိူဝ်ႈဝႃးၼႆႉ ႁဝ်းၶႃႈၵေႃႈထွမ်ႇၵႂႃႇၵဵဝ်ႇၵပ်းလွင်ႈၵုင်ႇမုၼ်ငိုၼ်း ဢႃႇၼႃႇငိုၼ်းလႄႈၸိူဝ်းၼႆႉၼႆႉ ၵၢၼ်ငိုၼ်းၼႆႉ ဢမ်ႇၸႂ်ႈဝႃႈၵၢၼ်ၸႂ်ႉတိုဝ်း ၽဝၸၢတ်ႈပၢၼ် တူဝ်ၸဝ်ႈၵဝ်ႇ ၼႃႈႁိူၼ်းတူဝ်ၸဝ်ႈၵဝ်ႇၵူၺ်း ပႃးၸဵမ်မူႇၸုမ်းၼေႃႈ ပႃးၸဵမ်ၸိုင်ႈမိူင်းလႄႈၸိူဝ်းၼႆႉၶႃႈ။ ပေႃးဝႃႈဢမ်ႇမီးငိုၼ်း ဢမ်ႇမီးႁႅင်းငိုၼ်းၼႆၵေႃႈ တႃႇတေႁဵတ်းတေသၢင်ႈတေပွင်ႁင်ၵေႃႈ မၼ်းၵေႃႈဢမ်ႇငၢႆႈၼေႃႈ ၸွင်ႇဝႃႈၼၼ်ၶႃႈ။ ၵွပ်ႈၼၼ်လႄႈ ႁဝ်းၶႃႈတေႁၼ်လႆႈဝႃႈ လူင်ပွင်ၸိုင်ႈမၢင်မိူင်းမိူင်းၼႆႉ ပိူၼ်ႈတိုၼ်းၽိုၵ်းပၼ်ၵူၼ်းမိူင်းပိူၼ်ႈၶႃႈၼေႃႈ ႁႂ်ႈမေႃဝၢင်းၽႅၼ်လႆႈႁဵတ်းသၢင်ႈလွင်ႈၵၢၼ်ငိုၼ်းတွင်း ႁဵတ်းၸိူင်ႉၼႆၼေႃႈ။ တူဝ်ယၢင်ႇပိူင်တႅၵ်ႈမၼ်းၼႆ ႁဝ်းၶႃႈယႃႇပေတူၺ်းၵႆၶႃႈၼေႃႈ တူၺ်းဢဝ်ပီႈၼွင်ႉၵူၼ်းၶႄႇၶဝ်ၼႆႉၶႃႈၼေႃႈ ပိူၼ်ႈတေသွၼ်ပၼ်လုၵ်ႈဢွၼ်ႇပိူၼ်ႈၼေႃႈ ၸဵမ်မိူဝ်ႈၵေႃႉလဵၵ်ႉ ႁႂ်ႈမေႃၵႃႉၶၢႆ ႁႂ်ႈမေႃႁႃငိုၼ်း ႁႂ်ႈမေႃသၢင်ႈပၢႆးမၢၵ်ႈမီးၼႆ။ ၵွပ်ႈၼၼ်လႄႈ ဝၼ်းမိူဝ်ႈၼႆႉ ႁဝ်းၶႃႈၵေႃႈတေလႆႈႁၼ်ဝႃႈ ဢႃႇၼႃႇၸၵ်ႉပိူၼ်ႈၵေႃႈ ယႂ်ႇမႃးႁိူင်းမႃးၶႃႈၼေႃႈ။ ၶူဝ်းၵုၼ်ႇၼႆႉၵေႃႈ မီးယူႇၵူႈတီႈၵူႈမိူင်း ႁဵတ်းၸိူင်ႉၼႆၼႃႇၼေႃႈ။ ဢၼ်ၼႆႉ တူဝ်ယၢင်ႇပိူင်တႅၵ်ႈမၼ်းၼႆၶႃႈၼေႃႈ။ လွင်ႈငိုၼ်း ဢႃႇၼႃႇ ဢမ်းၼၢတ်ႈငိုၼ်း ႁဵတ်းၼႆၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်းၼႂ်းတူင်ႇဝူင်းႁဝ်းၼႆၶႃႈၼေႃႈ ဢၼ်ၼႆႉႁဝ်းဢမ်ႇၸႂ်ႈလႆႈဝႃႈၽႂ်ၶႃႈၼေႃႈ။ မၢင်ၵေႃႉၼႆႉ ပေႃးဝႃႈၶဝ်ႁဵတ်းၵၢၼ်ၼႂ်းတူင်ႇဝူင်းဝႃႈသင်ဝႃႈ ယႃႇပေလၢတ်ႈလွင်ႈငိုၼ်းႁေ ပေႃးလၢတ်ႈလွင်ႈငိုၼ်းၼႆ မၼ်းမီးၼမ်ႉၸႂ် လူဝ်ႇလႆႈမေႃၸုၼ်ႉၼႆ ႁဝ်းၵႆႉလႆႈငိၼ်းဝႆႉၼႆ ၸွင်ႇမႅၼ်ႈၶႃႈ။ ၵူၺ်းပေႃးဝႃႈႁဝ်းၶႃႈမႃးတူၺ်းမၢင်မိူင်းၼႆတႄႉၵေႃႈ ပိူၼ်ႈတိုၼ်းၽိုၵ်းပၼ်ၶႃႈၼေႃႈ ႁႂ်ႈမေႃၶိုင်ႁဵတ်းပၢႆးမၢၵ်ႈမီးၵၼ်ၼမ်ၼမ် ႁဵတ်းၼႆ မၼ်းတေလီတွၼ်ႈတႃႇတူဝ်ၵဝ်ႇ တႃႇၼႃႈႁိူၼ်းလႄႈ တႃႇၸိုင်ႈမိူင်း ႁဵတ်းၼႆၼေႃႈ။ မႅၼ်ႈတႄႉယဝ်ႉၶႃႈ ယၢမ်ႈပဵၼ်မႃးယဝ်ႉၼႆၼေႃႈ။ ဢၼ်ၼႆႉၵေႃႈ လၢတ်ႈမႃးလွင်ႈငိုၼ်း မႂ်ႇသုင်ထွမ်ႇယူႇတီႈဝဵင်းၼမ်ႉၸၢင် ဢေႃႈၶႃႈ ယိၼ်းၸူမ်းတႄႉၶႃႈ မၢၼ်ႇမႅၼ်ႈတႄႉၶႃႈၼေႃႈ ဢႃႇၼႃႇငိုၼ်းၼႆၶႃႈ။ မႃးထႅင်ႈၶႃႈၼေႃႈ ဝၢၼ်ႈမိူင်းလူႉလႅဝ်မူတ်းယဝ်ႉ ၽႂ်ယင်းဢမ်ႇပႆႇၶႂ်ႈယွမ်းၽႂ်။ ၼၼ်ႉယဝ်ႉဝႃႈ ပီႈၼွင်ႉဢိူၺ်း ပေႃးဝႃႈမႃးတူၺ်းငဝ်းလၢႆးမိူင်းႁူမ်ႈတုမ်ၼႆႉၼႃႇ မၼ်းမီးလၢႆလၢႆၵေႃႉၶႃႈၼေႃႈ ပိူၼ်ႈၵေႃႈဢမ်ႇပေႃးၶႂ်ႈလၢတ်ႈႁင်ၸွမ်းယဝ်ႉ ႁဵတ်းၼႆၼႃႇၼေႃႈ။ မိူဝ်ႈလဵဝ်ၼႆႉ ၽႅၼ်ႇလိၼ်ဝႆၼေႃႈ ၵူၼ်းၵေႃႈမၢတ်ႇၸဵပ်းလူႉသဵင်ႈၼမ်ၼႃႇၸိူင်ႉၼႆၼေႃႈ။ ယဝ်ႉၵေႃႈ ႁိူၼ်းယေးႁိူၼ်းတိုၵ်းလူႉၵွႆၸိူင်ႉၼင်ႇႁၼ်ၶႃႈ။ ၵူၺ်းၼႃႇဝႃႈ ပၢင်တိုၵ်းၵေႃႈသမ်ႉပဵၼ်ယူႇ လွင်ႈၽိတ်းၵၼ်ၵေႃႈသမ်ႉတိုၵ်ႉမီးယူႇ ႁဵတ်းၼႆၼႃႇၼႃႇ ၵေႃႈသမ်ႉဢမ်ႇႁူႉတေလႆႈဝႃႈၸိူင်ႉႁိုဝ်ယဝ်ႉၼႆၶႃႈၼေႃႈ။ မႃးထႅင်ႈၶႃႈ ပၼ်ႁႅင်းယူႇဢေႃႈၶႃႈ ယိၼ်းၸူမ်းၼမ်ၼမ်ၶႃႈ ပီႈၼွင်ႉႁဝ်းၵူႈၵေႃႉၵူႈၵူၼ်း တီႈႁပ်ႉထွမ်ႇပၼ်ဢဵၼ်ပၼ်ႁႅင်းၼေႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၼႆၶႃႈ။ ၶႂ်ႈပၼ်ၾၢင်ႉထိုင်ပၼ်ပီႈၼွင်ႉၶႃႈ ပႃးသတိပႃးလွင်ႈၽေးသၽႃႇဝၶႃႈၼေႃႈ။ ၶႂ်ႈပဵၼ် တေပဵၼ်ႁင်မႃး ႁဝ်းၶႃႈၵေႃႈဢမ်ႇႁူႉလႆႈၼႆလႄႈ ယိၼ်းၸူမ်းၼမ်ၼမ်ၶႃႈ မႂ်ႇသုင်ၶႃႈ။